ပေႃးဝႃႈႁဝ်းၶႃႈတေထႃႁူဝ် ၵႅတ်းၶူၼ်ႁူဝ် ၼႆၸိူင်ႉၼႆၶႃႈ။ ၶဝ်မွၵ်ႇဝႃႈ ပေႃးႁဝ်းၵႅတ်းဢမ်ႇမႅၼ်ႈဝၼ်း မၼ်းထႃဢမ်ႇမႅၼ်ႈဝၼ်းၼႆ ၵႅၵ်ႉသရေႇႁဝ်းၸၢင်ႈတူၵ်း ၸၢင်ႈလူတ်းယွမ်း။ လၢတ်ႈငၢႆႈငၢႆႈၵေႃႈ မွၵ်ႈၼႃႈတေလူတ်းယွမ်း ၼႆၼၼ်ႉၶႃႈ။ ႁႅင်းမွၵ်ႈၼႃႈၶွင်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၼႂ်းဝၼ်းလီၼႆႉ ႁဝ်းၶႃႈထုၵ်ႇလီဝႄႈၼေႃႈ ၼႂ်းလွင်ႈၵၢၼ်ၵႅတ်းၶူၼ်ႁူဝ်လႄႈ ၵၢၼ်ထႃႁူဝ်ၼႆႉၶႃႈ ၼႂ်းတင်း 7 ဝၼ်းၶႃႈၼေႃႈ။ ပေႃးဝႃႈၸဝ်ႈၵဝ်ႇပဵၼ်ၵူၼ်းတီႈၵိူတ်ႇဝၼ်းတၼင်းၼူၺ်ႇ ဝၼ်းတိတ်ႉ ႁႂ်ႈဝႄႈဝၼ်းသွင်လႄႈဝၼ်းႁူၵ်းၼႆၶႃႈ။ မၼ်းၵေႃႈႁွင်ႉဝႃႈ ဝၼ်းၸၼ်လႄႈဝၼ်းသုၵ်းၶႃႈၼေႃႈ။ ၼႂ်း 2 ဝၼ်းၼႆႉ ဢမ်ႇထုၵ်ႇလီထႃႁူဝ် ၵႅတ်းႁူဝ်ၼႆၶႃႈ တွၼ်ႈတႃႇၵူၼ်းတီႈၵိူတ်ႇဝၼ်းတၼင်းၼူၺ်ႇ။ ၵမ်းၼႆႉၼႆ ၵူၼ်းတီႈၵိူတ်ႇဝၼ်းတၼင်းလႃႇ ဝၼ်းၸၼ်ၶႃႈၼေႃႈ။ ၵူၼ်းတီႈၵိူတ်ႇၼႂ်းဝၼ်းၼႆႉသမ်ႉ ႁႂ်ႈဝႄႈဝၼ်းသၢမ်လႄႈဝၼ်းၸဵတ်း မၼ်းၵေႃႈႁွင်ႉဝႃႈ ဝၼ်းဢႅင်ႇၵႃႇလႄႈတင်း ဝၼ်းၸၼေႇၼႆၶႃႈ။ 2 ဝၼ်းၼႆႉၶႃႈၼေႃႈ ဢမ်ႇထုၵ်ႇလီႁူၼ်ႁူဝ် ထႃႁူဝ်ၼႆၶႃႈ တွၼ်ႈတႃႇၵူၼ်းတီႈၵိူတ်ႇဝၼ်းတၼင်းလႃႇ။ ၵမ်းၼႆႉၼႆ တွၼ်ႈတႃႇၵူၼ်းတီႈဢၼ်ၵိူတ်ႇဝၼ်းဢႅင်ႇၵႃႇ ဝၼ်းဢင်းၵၢၼ်းၶႃႈၼေႃႈ။ ဢၼ်ၼႆႉသမ်ႉၼႆ ႁႂ်ႈဝႄႈဝၼ်းသီႇလႄႈဝၼ်းၼိုင်ႈၼႆၶႃႈ။ ဝၼ်းသီႇလႄႈဝၼ်းၼိုင်ႈၵေႃႈ တေပဵၼ်ဝၼ်းပုတ်ႉထႁူးလႄႈဝၼ်းတၼင်းၼူၺ်ႇၼႆၶႃႈၼေႃႈ။ တွၼ်ႈတႃႇ 2 ဝၼ်းၼႆႉ ၵူၼ်းတီႈၵိူတ်ႇဝၼ်းဢင်းၵၢၼ်း ဝၼ်းဢႅင်ႇၵႃႇၼၼ်ႉ ဢမ်ႇထုၵ်ႇလီၵႅတ်းၶူၼ်ႁူဝ် ထႃႁူဝ် ၼႂ်းဝၼ်းၼႆႉၼႆၶႃႈ။ ယဝ်ႉၵေႃႈ တွၼ်ႈတႃႇၵူၼ်းတီႈၵိူတ်ႇဝၼ်းပုတ်ႉထႁူး ဢမ်ႇၼၼ်ၵေႃႈႁွင်ႉဝႃႈဝၼ်းပုတ်ႉ လုၵ်ႈဝၼ်းၼႆႉသမ်ႉ ထုၵ်ႇလီဝႄႈဝၼ်းႁႃႈလႄႈဝၼ်းသွင် ဢမ်ႇၼၼ်ၵေႃႈႁွင်ႉဝႃႈ ထုၵ်ႇလီဝႄႈဝၼ်းၽတ်းလႄႈဝၼ်းၸၼ် ဝၼ်းတၼင်းလႃႇၼၼ်ႉၶႃႈၼႃႇ။ ၼႂ်း 2 ဝၼ်းၼႆႉ ဢမ်ႇထုၵ်ႇလီႁူၼ်ႁူဝ် ထႃႁူဝ်ၼႆၶႃႈ တွၼ်ႈတႃႇၵူၼ်းတီႈဢၼ်လႄႈၵိူတ်ႇဝၼ်းပုတ်ႉထႁူးၼႆၶႃႈၼေႃႈ။ ၵမ်းၼႆႉသမ်ႉၼႆ တွၼ်ႈတႃႇၵူၼ်းတီႈၵိူတ်ႇဝၼ်းၵျႃႇသပတေး ဝၼ်းၽတ်းၼၼ်ႉသမ်ႉ ထုၵ်ႇလီဝႄႈဝၼ်းႁူၵ်းလႄႈဝၼ်းသၢမ်ၼႆၶႃႈ။ ဝၼ်းႁူၵ်း ဝၼ်းသုၵ်းၶႃႈၼေႃႈ။ ယဝ်ႉၵေႃႈဝၼ်းသၢမ်ၵေႃႈပဵၼ်ဝၼ်းဢႅင်ႇၵႃႇ ဝၼ်းဢင်းၵၢၼ်းၼၼ်ႉၼႆၶႃႈ။ ၼႂ်း 2 ဝၼ်းၼႆႉ ဢမ်ႇထုၵ်ႇလီႁူၼ်ႁူဝ် ဢမ်ႇထုၵ်ႇလီၵႅတ်းၶူၼ်ႁူဝ် ၼႆၸိူင်ႉၼႆၶႃႈ။ ၵမ်းၼႆႉၼႆ တွၼ်ႈတႃႇၵူၼ်းတီႈၵိူတ်ႇဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈၼေႃႈ။ လုၵ်ႈဝၼ်းၼႆႉသမ်ႉ ထုၵ်ႇလီဝႄႈဝၼ်းၸဵတ်းလႄႈဝၼ်းသီႇၼႆၶႃႈ။ ဝၼ်းၸဵတ်းလႄႈဝၼ်းသီႇၵေႃႈ တေပဵၼ်ဝၼ်းၸၼေႇလႄႈဝၼ်းပုတ်ႉထႁူး ဢမ်ႇၼၼ်ၵေႃႈႁွင်ႉဝႃႈဝၼ်းသဝ်လႄႈဝၼ်းပုတ်ႉၼၼ်ႉၶႃႈ။ ၼႂ်း 2 ဝၼ်းၼႆႉ ဢမ်ႇထုၵ်ႇလီထႃႁူဝ် ႁူၼ်ႁူဝ် ၵႅတ်းၶူၼ်ႁူဝ် တွၼ်ႈတႃႇၵူၼ်းတီႈၵိူတ်ႇဝၼ်းသုၵ်း ဝၼ်းသွၵ်ႉၵျႃႇၼႆၶႃႈ။ ၵမ်းၼႆႉ ပေႃးဝႃႈၸဝ်ႈၵဝ်ႇပဵၼ်ၵူၼ်းတီႈၵိူတ်ႇဝၼ်းၸၼေႇ ဝၼ်းသဝ်ၶႃႈၼေႃႈ။ ဢၼ်ၼႆႉသမ်ႉ ထုၵ်ႇလီဝႄႈဝၼ်းၼိုင်ႈလႄႈဝၼ်းႁႃႈၼႆၶႃႈ။ ဝၼ်းၼိုင်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ။ ဝၼ်းႁႃႈပဵၼ်ဝၼ်းၵျႃႇသပတေး ဝၼ်းၽတ်း။ ၼႂ်း 2 ဝၼ်းၼႆႉၶႃႈ ၵူၼ်းတီႈၵိူတ်ႇဝၼ်းၸၼေႇ ဝၼ်းသဝ်ၼၼ်ႉ ဢမ်ႇထုၵ်ႇလီႁူၼ်ႁူဝ် ထႃႁူဝ် ၵႅတ်းၶူၼ်ႁူဝ် ၼႆၼၼ်ႉၶႃႈ။ ၸၢင်ႈႁဵတ်းႁႂ်ႈၵႅၵ်ႉသရေႇ ၽုင်းမုၼ်ၶွင်ႁဝ်း လူတ်းယွမ်း ယုပ်ႈယွမ်းၵႂႃႇ ၸိူင်ႉၼႆၶႃႈ။ ၼႂ်းၵျၢမ်းမၼ်း လႆႈတႅမ်ႈ လၢတ်ႈၼႄ သပ်းလႅင်းၼႄ မီးၼင်ႇၼႆၶႃႈဢေႃႈ။ ဢၼ်ၼႆႉ ယူႇတီႈဝႃႈ ႁဝ်းၶႃႈ ယုမ်ႇယမ်ႁိုဝ် ဢမ်ႇယုမ်ႇယမ် ဢၼ်ၼႆႉတႄႉ မၼ်းပဵၼ်ၽိင်ႈထုင်း ပဵၼ်ၵႂၢမ်းၵဝ်ႇမွၼ်ႇ ၵူၼ်းၵူႈပွၵ်ႈၵူႈၽဝ်ႇၶဝ် ယိပ်းတိုဝ်းၵၼ်ဝႃႈ ၼႂ်းလုၵ်ႈဝၼ်းဢၼ်လႂ် ႁဝ်းၶႃႈထုၵ်ႇလီဝႄႈၼၼ်ႉ မီးၼင်ႇၼႆၼႆၶႃႈ။ ပေႃးဝႃႈႁဝ်းၶႃႈတေၵႂႃႇၵႅတ်းၶူၼ်ႁူဝ် ၵႂႃႇထႃႁူဝ်ၼႆၶႃႈၼေႃႈ။ တၢင်းၽိတ်းလူင်မၼ်းတႄႉ မၼ်းၵေႃႈဢမ်ႇမီးသင်ၶႃႈၼေႃႈ။ ဢမ်ႇႁဵတ်းႁႂ်ႈႁဝ်းၶႃႈ လႆႈလူႉလႆႈသုမ်းသင်ၼင်ႇၵဝ်ႇၵူၺ်းၼႃႇ။ မၼ်းႁဵတ်းႁႂ်ႈမွၵ်ႈၼႃႈၶွင်ႁဝ်းၶႃႈလူတ်းယွမ်း ၵႅၵ်ႉသရေႇၶွင်ႁဝ်းၶႃႈလူတ်းယွမ်း ၼႆၼၼ်ႉၶႃႈ။ ပေႃးဝႃႈႁဝ်းၶႃႈ ၵႂႃႇၵႅတ်းမႅၼ်ႈ ၵႂႃႇႁူၼ်ႁူဝ်မႅၼ်ႈ ၺႃးလုၵ်ႈဝၼ်းဢၼ်လႄႈ လၢတ်ႈၼႄၵႂႃႇ 2 ဝၼ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၼႂ်း 2 ဝၼ်းၼႆႉ ပေႃးဝႃႈႁဝ်းဝႄႈလႆႈၵေႃႈဝႄႈ တီႈလိူဝ်ၸိူဝ်းၼၼ်ႉၶႃႈၼေႃႈ ႁဝ်းၵႅတ်းဝၼ်းလႂ်ၵေႃႈလႆႈ ထႃဝၼ်းလႂ်ၵေႃႈလႆႈ ဢမ်ႇပဵၼ်သင် ၼႆၼၼ်ႉၶႃႈ။ တွၼ်ႈတႃႇၼႂ်းၵူၼ်းထႆးၶဝ်သမ်ႉၼႆ ၶဝ်တေႁႂ်ႈဝႄႈဝၼ်းပုတ်ႉထႁူးၶႃႈၼေႃႈ။ ဝႃႈတေပဵၼ်ဝၼ်းလႂ်ၵေႃႈယဝ်ႉၶႃႈၼႃႇ ဝၼ်းပုတ်ႉထႁူးၼႆႉ ၶဝ်တေငိူင်ႉဝႄႈၼႆၶႃႈ။ တွၼ်ႈတႃႇၵူၼ်းထႆးၵမ်ႈပႃႈၼမ်ၶႃႈၼေႃႈ။ ၵူၼ်းထႆးၶဝ်မွၵ်ႇဝႃႈ ၽုတ်းယႃႇတတ်းၼႆၶႃႈ။ ဢၼ်ၼႆႉၵေႃႈ မၼ်းပဵၼ်ဝၼ်းပုတ်ႉၼေႃႈ ဝၼ်းပုတ်ႉထႁူးၼၼ်ႉ ၶဝ်ဝႃႈ ယႃႇပေၵႅတ်း ယႃႇပေတတ်း ၼၼ်ႉၶႃႈ။ မၼ်းပဵၼ်ၵႂၢမ်းၵပ်းထုၵ်ႇၶွင်ၶဝ် မီးမႃးဝႆႉ ၸိူင်ႉၼႆၶႃႈဢေႃႈ။